ဢေႃႈၶႃႈ မႂ်ႇသုင်ၶႃႈ ထိုင်မႃးမိူဝ်ႈၼႆႉ တွၼ်ႈသွၼ်လိၵ်ႈတႆး ၸိူဝ်းမေႃဝႆး 53 ၶႃႈၼေႃႈ။ တူဝ်ၽႅတ်ႈသဵင်လင် င ၽႅတ်ႈ ၵမ်းၼႆႉတေပဵၼ် ႁွႆႈၶႃႈၼေႃႈ။ ၵ ႁွႆႈ င ၽႅတ်ႈ ၼႆၶႃႈၼေႃႈ။ ၵ ႁွႆႈ င ၽႅတ်ႈ ၵွင်၊ ၵ ႁွႆႈ င ၽႅတ်ႈ ယၵ်း ၵွင်ႇ၊ ၵ ႁွႆႈ င ၽႅတ်ႈ ယၵ်းၸမ်ႈ ၵွင်ႈ၊ ၵ ႁွႆႈ င ၽႅတ်ႈ ၸမ်ႈၼႃႈ ၵွင်း၊ ၵ ႁွႆႈ င ၽႅတ်ႈ ၸမ်ႈတႂ်ႈ ၵွင်ႉ၊ ၵ ႁွႆႈ င ၽႅတ်ႈ ယၵ်းၶိုၼ်ႈ ၵွင်ႊ။ ၵွင် ၵွင်ႇ ၵွင်ႈ ၵွင်း ၵွင်ႉ ၵွင်ႊ။ ၶ ႁွႆႈ င ၽႅတ်ႈ ၶွင်၊ ၶ ႁွႆႈ င ၽႅတ်ႈ ယၵ်း ၶွင်ႇ၊ ၶ ႁွႆႈ င ၽႅတ်ႈ ယၵ်းၸမ်ႈ ၶွင်ႈ၊ ၶ ႁွႆႈ င ၽႅတ်ႈ ၸမ်ႈၼႃႈ ၶွင်း၊ ၶ ႁွႆႈ င ၽႅတ်ႈ ၸမ်ႈတႂ်ႈ ၶွင်ႉ၊ ၶ ႁွႆႈ င ၽႅတ်ႈ ယၵ်းၶိုၼ်ႈ ၶွင်ႊ။ ၶွင် ၶွင်ႇ ၶွင်ႈ ၶွင်း ၶွင်ႉ ၶွင်ႊ။ င ႁွႆႈ င ၽႅတ်ႈ ငွင်၊ င ႁွႆႈ င ၽႅတ်ႈ ယၵ်း ငွင်ႇ၊ င ႁွႆႈ င ၽႅတ်ႈ ယၵ်းၸမ်ႈ ငွင်ႈ၊ င ႁွႆႈ င ၽႅတ်ႈ ၸမ်ႈၼႃႈ ငွင်း၊ င ႁွႆႈ င ၽႅတ်ႈ ၸမ်ႈတႂ်ႈ ငွင်ႉ၊ င ႁွႆႈ င ၽႅတ်ႈ ယၵ်းၶိုၼ်ႈ ငွင်ႊ။ ငွင် ငွင်ႇ ငွင်ႈ ငွင်း ငွင်ႉ ငွင်ႊ။ မ ႁွႆႈ င ၽႅတ်ႈ မွင်၊ မ ႁွႆႈ င ၽႅတ်ႈ ယၵ်း မွင်ႇ၊ မ ႁွႆႈ င ၽႅတ်ႈ ယၵ်းၸမ်ႈ မွင်ႈ၊ မ ႁွႆႈ င ၽႅတ်ႈ ၸမ်ႈၼႃႈ မွင်း၊ မ ႁွႆႈ င ၽႅတ်ႈ ၸမ်ႈတႂ်ႈ မွင်ႉ၊ မ ႁွႆႈ င ၽႅတ်ႈ ယၵ်းၶိုၼ်ႈ မွင်ႊ။ မွင် မွင်ႇ မွင်ႈ မွင်း မွင်ႉ မွင်ႊ။ ၶၢမ်ႈမႃးၽႅဝ် ဢ ၶႃႈၼေႃႈ။ ဢ ႁွႆႈ င ၽႅတ်ႈ ဢွင်၊ ဢ ႁွႆႈ င ၽႅတ်ႈ ယၵ်း ဢွင်ႇ၊ ဢ ႁွႆႈ င ၽႅတ်ႈ ယၵ်းၸမ်ႈ ဢွင်ႈ၊ ဢ ႁွႆႈ င ၽႅတ်ႈ ၸမ်ႈၼႃႈ ဢွင်း၊ ဢ ႁွႆႈ င ၽႅတ်ႈ ၸမ်ႈတႂ်ႈ ဢွင်ႉ၊ ဢ ႁွႆႈ င ၽႅတ်ႈ ယၵ်းၶိုၼ်ႈ ဢွင်ႊ။ ဢွင် ဢွင်ႇ ဢွင်ႈ ဢွင်း ဢွင်ႉ ဢွင်ႊ။ ၶႅပ်းႁၢင်ႈၼႆႉ ပဵၼ်ၶႅပ်းႁၢင်ႈႁႆႇၵွင်ၶႃႈၼေႃႈ၊ ၵူၼ်းႁႆႇၵွင်။ ၵွင်ၼႆႉ ႁဵတ်းႁိုဝ်လေႃးတူဝ်မႄႈမၼ်း ႁဵတ်းႁိုဝ်လေႃးတူဝ်မၼ်းၼႆ ၵ ႁွႆႈ င ၽႅတ်ႈ ၵွင် ႁဵတ်းၸိူင်ႉၼႆလေႃးၶႃႈၼေႃႈ။ ပေႃးပဵၼ် ၶ ၵေႃႈ ၶ ႁွႆႈ င ၽႅတ်ႈ ၶွင်၊ ပေႃးပဵၼ် ပ ၵေႃႈ ပ ႁွႆႈ င ၽႅတ်ႈ ပွင်၊ ပေႃးပဵၼ် တ ၵေႃႈ တ ႁွႆႈ င ၽႅတ်ႈ တွင် ႁဵတ်းၸိူင်ႉၼႆ ဢွၵ်ႇသဵင်မၼ်းၶႃႈၼေႃႈ။ တူၺ်းၵွင်ၼႆႉ ႁႂ်ႈလေႃးၵႂႃႇၵေႃႈမေႃၶႃႈ။ ၵမ်းၼႆႉ တွၼ်ႈၽိုၵ်းလူမၼ်း မီးၸိူင်ႉႁိုဝ်ၼႆ ႁဝ်းမႃးလူတူၺ်း တွၼ်ႈၽိုၵ်းလူမၼ်းၸွမ်းၵၼ်။ ၽ ႁွႆႈ င ၽႅတ်ႈ ၸမ်ႈၼႃႈ ၽွင်း၊ မ တိုဝ်းသွင်တၢင်ႇ ဝ ၽႅတ်ႈ ယၵ်းၸမ်ႈ မိူဝ်ႈ၊ ၽွင်းမိူဝ်ႈ။ ၼ မ ၽႅတ်ႈ ၸမ်ႈတႂ်ႈ ၼမ်ႉ၊ ၽွင်းမိူဝ်ႈၼမ်ႉ။ ၼ ႁွႆႈ င ၽႅတ်ႈ ၸမ်ႈၼႃႈ ၼွင်း၊ ၽွင်းမိူဝ်ႈၼမ်ႉၼွင်း။ ၵ တိုဝ်းသွင် ဝ ၽႅတ်ႈ ၵူဝ်၊ ႁ ႁွႆႈ င ၽႅတ်ႈ ၸမ်ႈၼႃႈ ႁွင်း၊ ၵူဝ်ႁွင်း။ ႁ တိုဝ်းသွင်တၢင်ႇ ဝ ၽႅတ်ႈ ၸမ်ႈၼႃႈ ႁိူဝ်း၊ ၵူဝ်ႁွင်းႁိူဝ်း။ ပ ႁွႆႈ င ၽႅတ်ႈ ယၵ်း ပွင်ႇ၊ ၵူဝ်ႁွင်းႁိူဝ်းပွင်ႇ။ လ ၼင်ႇၶၢတ်ႇၵႅၼ်ႇ လီ၊ လ ႁွႆႈ င ၽႅတ်ႈ လွင်၊ လီလွင်၊ ဢေသႂ်ႇ သ သေ၊ လီလွင်သေ။ ဢ တိုဝ်းသွင်တၢင်ႇ ဝ ၽႅတ်ႈ ယၵ်းၸမ်ႈ ဢိူဝ်ႈ၊ လီလွင်သေဢိူဝ်ႈ။ ၵ ၵႆႇၶိုၼ်း ၸမ်ႈတႂ်ႈ ၵႆႉ၊ တ ႁွႆႈ င ၽႅတ်ႈ ယၵ်းၸမ်ႈ တွင်ႈ၊ ၵႆႉတွင်ႈ။ ၵ ၵႆႇၶိုၼ်း ၸမ်ႈတႂ်ႈ ၵႆႉ၊ ၵႆႉတွင်ႈၵႆႉ။ ထ ပွတ်း မ ၽႅတ်ႈ ထၢမ်၊ ၵႆႉတွင်ႈၵႆႉထၢမ်။ ၸ ႁွႆႈ င ၽႅတ်ႈ ယၵ်း ၸွင်ႇ၊ သ တိုဝ်းသွင် သူ၊ ၸွင်ႇသူ။ တ ႁွႆႈ င ၽႅတ်ႈ ၸမ်ႈၼႃႈ တွင်း၊ ၸွင်ႇသူတွင်း။ ႁ တိုဝ်းတၢင်ႇ ဝ ၽႅတ်ႈ ၸမ်ႈတႂ်ႈ ႁိုဝ်း၊ ၸွင်ႇသူတွင်းႁိုဝ်း။ ၽွင်းမိူဝ်ႈၼမ်ႉၼွင်း၊ ၵူဝ်ႁွင်းႁိူဝ်းပွင်ႇ၊ လီလွင်သေဢိူဝ်ႈ၊ ၵႆႉတွင်ႈၵႆႉထၢမ်၊ ၸွင်ႇသူတွင်းႁိုဝ်း ၼႆၶႃႈၼေႃႈ။ ၼႆႉပဵၼ်တွၼ်ႈၽိုၵ်းလူ တွၼ်ႈ 53 ၶႃႈ။ မႂ်ႇသုင်ၶႃႈ။